သႃႇထုၸဝ်ႈ သႃႇထု သႃႇထုၶႃႈ သႃႇထုၶႃႈ သႃႇထုၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ လုၵ်ႈၼွင်ႉတပႄး ၵူႈၵေႃႉၵူႈၵူၼ်းၶႃႈၼေႃႈ။ တီႈဢၼ်ဢူၼ်းငိုၼ်းမႃးပၼ် ပေႃႈသြႃႇမိူင်းလီၼႃႇ ပေႃႈသြႃႇမိူင်းလီၵေႃႈ လႆႈတႆႈတဵၼ်းပၼ် ဢၼ်ပဵၼ်ၵူၼ်းဢၼ်လႆႈဢူၼ်းငိုၼ်းမႃး တႆႈတဵၼ်းပၼ် ႁႂ်ႈပေႃႈသြႃႇၶူးမိူင်းလီ ယူႇၵဵင်းမႆႇ တႆႈတဵၼ်းပၼ်။ မိူဝ်ႈလဵဝ်ၼႆႉ ဝၢႆးဢဝ်သူးတွင်းဢဝ်ၶႃႈၼႃႇ ယၢမ်း 2 မူင်းဝၢႆးဝၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇၶႃႈၼေႃႈ ဝၼ်းၸၼေႇ မိူင်းထႆးပိူၼ်ႈႁွင်ႉဝႃႈ ဝၼ်းသဝ်ၼႃႇၶႃႈ ဝၼ်းသဝ်ၶႃႈၼေႃႈ။ ဝၼ်းသဝ်မိူဝ်ႈၼႆႉၵေႃႈ ပဵၼ်ဝၼ်းထုၼ်းဝၼ်းလီဝၼ်းမျၢတ်ႈၶႃႈ။ ပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇၶူးဝႃးဢႃႇၸၢၼ်ႇ ၵူႈၸဝ်ႈၵူႈပႃး ပိုင်ႈၵုင်ႇၸဝ်ႈပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပဵၼ်ႇၸမသြႃႇ ပိုင်ႈၵုင်ႇ 30 ၶူးသြႃႇပႃႈငဝ်ႈ 90 ၶူးသြႃႇပႃႈပၢႆ 60 ၶူးသြႃႇပႃႈၼႃႈ 50 ၶူးသြႃႇပႃႈလင် သြႃႇသမႃးၸဝ်ႈၵျေးၸူး သြႃႇသမႃးၸဝ်ႈတူၼ်ၶူး ပိုင်ႈၵုင်ႇၽြႃးပဵၼ်ၸဝ်ႈ ၸဝ်ႈၵေႃးၵသၢၼ်ႇ ၸဝ်ႈၵေႃးၼၵုင်ႇ ၸဝ်ႈၵတ်ႉသပ ၸဝ်ႈၵေႃးတမ ၸဝ်ႈဢရိမဵတ်ႉတေႇယ ပိုင်ႈၵုင်ႇၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပိုင်ႈၵုင်ႇၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ ပိုင်ႈၵုင်ႇၽြႃးပဵၼ်ၸဝ်ႈႁႃႈသူႇ ပိုင်ႈၵုင်ႇၽြႃးပဵၼ်ၸဝ်ႈ 10 သူႇ ပိုင်ႈၵုင်ႇၽြႃးပဵၼ်ၸဝ်ႈ 28 သူႇၶႃႈ။ ပိုင်ႈၵုင်ႇၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပိုင်ႈၵုင်ႇၸဝ်ႈ ဢူႈသြႃႇတီႈၶျုၼ်းပၢင်လူင် သြႃႇထွၵ်ႈၶျုၼ်းပၢင်လူင် သြႃႇထုၼ်းၼႃးဝႃး သြႃႇထုၼ်းၼႃးၶီး သြႃႇဝိဝၢၼ်းယိူင်း သြႃႇမၢတ်ႈဝၢၼ်းယိူင်း ပိုင်ႈၵုင်ႇၸဝ်ႈသြႃႇဢူးသေႃးၽၼ ၵျွင်းသၢမ်သၼ် ၸဝ်ႈသြႃႇသီႁွင်ႇ ၸဝ်ႈသြႃႇဢူးတွင်းတွင်ႇ ၸဝ်ႈသြႃႇလွႆၼူၵ်ႉယုင်းၶမ်း ၸဝ်ႈသြႃႇၸရုၼ်းၵူႇၵျွင်း ၸဝ်ႈသြႃႇသီႁွင်ႇ ၸဝ်ႈသြႃႇၵျွင်းၵျီႇယုမ်ႇ တႃႇမၺႃႇ သြႃႇလေႃႇၵုင်ႇလူင် သြႃႇတေႃႇႁဝ်းၶဝ် တင်းမူတ်းတင်းသဵင်ႈ ပိုင်ႈၵုင်ႇၸဝ်ႈၶူးမေႃလူင် ၸဝ်ႈၵၢင်းသိူဝ် ၸဝ်ႈၵေႃးလီႇမိူင်းပၼ်ႇ ၸဝ်ႈမၢတ်ႈလူင်မိူင်းၼွင် ၸဝ်ႈၼေႃႇၶမ်းမိူင်းၵိုင် ၸဝ်ႈဝေႃးရၶႄႇ ၸဝ်ႈၶမ်းပၢင်ႇ ၸဝ်ႈၼၢင်းၶမ်းၵူႇ ပိုင်ႈၵုင်ႇၸဝ်ႈသြႃႇလူင် ၸဝ်ႈသြႃႇထမ်ႇမတိၼ်ႇၼ ၸဝ်ႈသြႃႇပိၺ်ႇၺႃႇၽေႃးၵ ၸဝ်ႈသြႃႇၺႃႇၼသမ်ႇၽႃႇရ ၸဝ်ႈသြႃႇပၼ်ႇတိတမိူင်းၼွင် ၸဝ်ႈသြႃႇလူင်ၵျွင်းၼႃးၶီး ၸဝ်ႈသြႃႇလူင်ပေႃႈဝုၼ်လဝ်း ၸဝ်ႈသြႃႇလူင်ပေႃႈၶုၼ်း ၸဝ်ႈသြႃႇလူင်ပေႃႈၶူးဝုၼ်းတုမ်ႉ ၸဝ်ႈသြႃႇလူင် ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၶဝ်ၶႃႈ။ ပိုင်ႈၵုင်ႇၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၶႃႈ။ ပိုင်ႈၵုင်ႇၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၶႃႈ။ ပိုင်ႈၵုင်ႇၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၶႃႈၼေႃႈ။ သႃႇထု ပိုင်ႈၵုင်ႇၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉႁဝ်းၶႃႈ။ သႃႇထု သႃႇထု။ ယွၼ်းသူးၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉႁဝ်းၶႃႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်းသေၵမ်းၶႃႈ။ ယွၼ်းသူးၸဝ်ႈပေႃႈသိၼ်ထမ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ဢႃႇယုယိုၼ်းယၢဝ်းသေၵမ်းၶႃႈ။ ယွၼ်းသူးၸဝ်ႈပေႃႈသိၼ်ထမ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ဢႃႇယုယိုၼ်းယၢဝ်းသေၵမ်းၶႃႈ။ ယွၼ်းႁႂ်ႈၸဝ်ႈပေႃႈႁဝ်း ႁဵတ်းၵၢၼ်ဢွင်ႇမၢၼ် ဢွင်ႇဢွင်ႇမၢၼ်မၢၼ်သေၵမ်းၶႃႈ။ ႁဵတ်းၵၢၼ်တြႃး ႁႂ်ႈဢွင်ႇႁႂ်ႈမၢၼ်သေၵမ်းၶႃႈ။ ၶႃႈတၵႃႇၶဝ် ပိုင်ႈႁူမ်ႈပိုင်ႈငူၺ်း ပိုင်ႈႁူမ်ႈပိုင်ႈငဝ်း ပႃႇရမီႇၸဝ်ႈႁဝ်းၶႃႈ။ သႃႇထုၸဝ်ႈ သႃႇထု။ ပိုင်ႈၵုင်ႇၽြႃးပဵၼ်ၸဝ်ႈ ၵေႃးၵသၢၼ်ႇ၊ ပိုင်ႈၵုင်ႇၽြႃးပဵၼ်ၸဝ်ႈ ၵေႃးၼၵုင်ႇ၊ ပိုင်ႈၵုင်ႇၽြႃးပဵၼ်ၸဝ်ႈ ၵတ်ႉသပ၊ ပိုင်ႈၵုင်ႇၽြႃးပဵၼ်ၸဝ်ႈ ၸဝ်ႈၵေႃးတမ၊ ပိုင်ႈၵုင်ႇၽြႃးပဵၼ်ၸဝ်ႈ ၸဝ်ႈဢရိမဵတ်ႉတေႇယ၊ ပိုင်ႈၵုင်ႇၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပဵၼ်ႇၸမသြႃႇ 30 ၶူးသြႃႇပႃႈငဝ်ႈ 90 ၶူးသြႃႇပႃႈပၢႆ 60 ၶူးသြႃႇပႃႈၼႃႈ 50 ၶူးသြႃႇပႃႈလင် သြႃႇသမႃးၸဝ်ႈၵျေးၸူး သြႃႇသမႃးၸဝ်ႈတူၼ်ၶူး ပိုင်ႈၵုင်ႇၸဝ်ႈယသေႉ 84000 ၶဝ်ၸဝ်ႈ ၵူႈၸဝ်ႈၵူႈပႃး ပိုင်ႈၵုင်ႇၸဝ်ႈၶုၼ်သိၵျႃး 33 ၸဝ်ႈ ပိုင်ႈၵုင်ႇသူႇရိယႃႇၸၼ်ႇတႃႇ ၶုၼ်လိူၼ်ၶုၼ်ဝၼ်းၶဝ်ၸဝ်ႈ ပိုင်ႈၵုင်ႇၸဝ်ႈၽီတႆးၸဝ်ႈ ၽသယမ်တေဝႃႇထိရၢတ်ႈ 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 ပိုင်ႈၵုင်ႇၸဝ်ႈႁဝ်းၶႃႈ ပိုင်ႈၵုင်ႇၸဝ်ႈ ၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ၸဝ်ႈသႅင်ၶမ်းၶွတ်ႇ ၸဝ်ႈလၢတ်ႈၶမ်းႁိူဝ်ႈ ၸဝ်ႈဢႅမ်ႇၶႅမ်ႉ ၸဝ်ႈပႄႉ ၸဝ်ႈၶုၼ်သႅင်ဢုမ်ႇတိင်ႇ ၸဝ်ႈၶုၼ်ယီႈၵၢႆးၶမ်း ၸဝ်ႈၶူးပဵဝ်ပွင်ႇၽႃႉ ၸဝ်ႈၸုမ်ႈၽႃႉႁူႉသႅၼ်ပိူင် ပိုင်ႈၵုင်ႇၸဝ်ႈၽသယမ်တေဝႃႇထိရၢတ်ႈ ပိုင်ႈၵုင်ႇၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ၸဝ်ႈသႅင်ၶမ်းၶွတ်ႇ ၸဝ်ႈလၢတ်ႈၶမ်းႁိူဝ်ႈ ၸဝ်ႈဢႅမ်ႇၶႅမ်ႉ ၸဝ်ႈပႄႉ ၸဝ်ႈၶုၼ်သႅင်ဢုမ်ႇတိင်ႇ ၸဝ်ႈၶုၼ်ယီႈၵၢႆးၶမ်း ၸဝ်ႈၶူးပဵဝ်ပွင်ႇၽႃႉ ၸဝ်ႈၸုမ်ႈၽႃႉႁူႉသႅၼ်ပိူင် ပိုင်ႈၵုင်ႇၸဝ်ႈၽသယမ်တေဝႃႇထိရၢတ်ႈၶဝ်ၸဝ်ႈ ပိုင်ႈၵုင်ႇၸဝ်ႈၽသယမ်တေဝႃႇထိရၢတ်ႈ ပိုင်ႈၵုင်ႇၸဝ်ႈဝၢၼ်ႈၸဝ်ႈမိူင်းလူင်မိူင်းတႆးႁဝ်းၶႃႈ ပိုင်ႈၵုင်ႇၸဝ်ႈပေႃႈလူင်ၶမ်းလႅင် ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင် ၸဝ်ႈသႅင်ၶမ်းၶွတ်ႇ ၸဝ်ႈလၢတ်ႈၶမ်းႁိူဝ်ႈ ၸဝ်ႈဢႅမ်ႇၶႅမ်ႉ ၸဝ်ႈပႄႉ ၸဝ်ႈၶုၼ်သႅင်ဢုမ်ႇတိင်ႇ ၸဝ်ႈၶုၼ်ယီႈၵၢႆးၶမ်း ၸဝ်ႈၶူးပဵဝ်ပွင်ႇၽႃႉ ၸဝ်ႈၸုမ်ႈၽႃႉႁူႉသႅၼ်ပိူင် ပိုင်ႈၵုင်ႇၸဝ်ႈၸွမ်ပူၵ်ႇ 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 ပိုင်ႈၵုင်ႇၸဝ်ႈလွႆလဵင်းမိူင်းယႆ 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 ပိုင်ႈၵုင်ႇၸဝ်ႈလွႆမျႃႉသပိတ်ႈၵဵင်းမႆႇ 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 ပိုင်ႈၵုင်ႇၸဝ်ႈလွႆဢိၼ်းထၼုၼ်း ပိုင်ႈၵုင်ႇၸဝ်ႈလွႆဢိၼ်းထၼုၼ်း ပိုင်ႈၵုင်ႇၸဝ်ႈလွႆဢိၼ်းထၼုၼ်းၶႃႈ ပိုင်ႈၵုင်ႇၸဝ်ႈလွႆၸၢင်ႉမိူင်းၵိုင် ၸဝ်ႈလွႆႁူၼ်းမိူင်းပွၼ် ၸဝ်ႈလွႆပၢင်ၼၢဝ်ၵဵင်းတုင် ၸဝ်ႈလွႆလဵင်းမိူင်းယႆ ၸဝ်ႈလွႆ မျၢတ်ႈ ၸပိၵ်ႈၵဵင်းမႆႇ ၸဝ်ႈလွႆလူင်ၵဵင်းလၢဝ် ပိုင်ႈၵုင်ႇၸဝ်ႈဢၼ်ၸဝ်ႈမိူင်းလူင်မိူင်းထႆး ပိုင်ႈၵုင်ႇၸဝ်ႈဢၼ်ၸဝ်ႈမိူင်းလူင်မိူင်းၵဵင်းမႆႇ ပိုင်ႈၵုင်ႇၸဝ်ႈဢၼ်ၸဝ်ႈမိူင်းလူင်မိူင်းထႆး ပိုင်ႈၵုင်ႇၸဝ်ႈဢၼ်ၸဝ်ႈမိူင်းလူင်မိူင်းၵွၵ်ႇ မိူင်းၵုင်းထဵပ်ႈ ပိုင်ႈၵုင်ႇၸဝ်ႈဢၼ်ၸဝ်ႈမိူင်းလူင်မိူင်းတႆး ပိုင်ႈၵုင်ႇၸဝ်ႈဢၼ်ၸဝ်ႈမိူင်းမိူင်းတႆးႁဝ်း ဝၼ်းတူၵ်းၶူင်း ဝၼ်းဢွၵ်ႇၶူင်း ဝၼ်းတူၵ်းပၢင် ဝၼ်းဢွၵ်ႇပၢင် ဝၼ်းတူၵ်းတူႈ ဝၼ်းဢွၵ်ႇၼမ်ႉတူႈ တင်းမူတ်းတင်းသဵင်ႈ ပိုင်ႈၵုင်ႇၸဝ်ႈဢၼ်ၸဝ်ႈမိူင်းမိူင်းတႆး ၵူႈႁၢင်ႈၵူႈႁေႃ ၵူႈလွႆၵူႈဝၢၼ်ႈၵူႈမိူင်း ၵူႈတိူင်းၵူႈဢိူင်ႇၵူႈယွင်ႈ ပိုင်ႈၵုင်ႇၸဝ်ႈထၢတ်ႈၸဝ်ႈမျၢတ်ႈ ပိုင်ႈၵုင်ႇၸဝ်ႈဢၼ်မီးသိၼ်မီးထမ်း ၸဝ်ႈဢၼ်ၽုင်းယႂ်ႇၵၢမ်ႇယႂ်ႇ တင်းလူင်တင်းလၢႆ ပိုင်ႈၵုင်ႇၸဝ်ႈၶုၼ်ၽီ တတ်ႉတရထ ဝိရူႇရၵ ဝိရူႇပၵ်ႉၶ ၵုဝေႇရ ၸတုလေႃးၵပႃႇလ မႃႇရႃႇၸႃႇၸႃႇ သီႇၸဝ်ႈသီႇပႃး ပိုင်ႈၵုင်ႇၸဝ်ႈၶုၼ်ၽီလူင်သီႇၸဝ်ႈ ၸဝ်ႈပႂ်ႉသီႇၼႃႈမိူင်း ၸဝ်ႈဢၼ်ၽုင်းယႂ်ႇၵၢမ်ႇယႂ်ႇ ၸဝ်ႈၶုၼ်ၽီလူင် တတ်ႉတရထ ဝိရူႇရၵ ဝိရူႇပၵ်ႉၶ ၵုဝေႇရ ၸတုလေႃးၵပႃႇလ မႃႇရႃႇၸႃႇၸႃႇ သီႇၸဝ်ႈသီႇပႃး ပိုင်ႈၵုင်ႇၸဝ်ႈၶုၼ်ၽီလူင် ၸဝ်ႈတတ်ႉတရထ ဝိရူႇရၵ ဝိရူႇပၵ်ႉၶ ၵုဝေႇရ ၸတုလေႃးၵပႃႇလ မႃႇရႃႇၸႃႇ သီႇၸဝ်ႈသီႇပႃး သႃႇထု ပိုင်ႈၵုင်ႇၸဝ်ႈ ၸဝ်ႈပႂ်ႉသႃႇသၼႃႇ 5000 ပိုင်ႈၵုင်ႇၸဝ်ႈပႂ်ႉသႃႇသၼႃႇ 5000 ပိုင်ႈၵုင်ႇၸဝ်ႈပႂ်ႉသႃႇသၼႃႇ 5000 ၸဝ်ႈပႂ်ႉမူၺ်ႇတေႃႇထမ်းတေႃႇပိတၵတ်ႈသၢမ်ၵွင် တင်းမူတ်းတင်းသဵင်ႈ သႃႇထု ပိုင်ႈၵုင်ႇၸဝ်ႈၶူးဢိၼ်းတႃး ဝတ်ႉပႃႇပဝ်ႉ ဝဵင်းၵဵင်းမႆႇ မိူင်းထႆးလႄႈသင် ပေႃႈတူႉၸီႇၼႃႉ ပဵင်းလူင်လႄႈသင် သြႃႇသူႉဢေးသႄႉလႄႈသင် ၸဝ်ႈသြႃႇဢူးပိင်ႇၺႃႇ ၵျွင်းပႃႇမႆႉလႄႈသင် သႃႇထု သြႃႇသမႃး ၸဝ်ႈၵေးၸူး သြႃႇသမႃး ၸဝ်ႈတူၼ်ၶူး ၵူႈၸဝ်ႈၵူႈပႃး သြႃႇသမႃး ၶူးဝႃးၸၼ် ၵူႈၸဝ်ႈၵူႈပႃးၶႃႈ ၵႃႇရဝ ဝႆႈသႃ ပူႇၸေႃႇၵၼ်ႇတေႃး ၵူႈၸဝ်ႈၵူႈပႃးၶႃႈၼေႃႈ။ ယၢမ်းလဵဝ်ၶႃႈ တႆႈတဵၼ်းပၼ် တႆႈဢၢင်ႈပၼ် ၵူၼ်းဝၼ်းဢႃးတိတ်ႉ ၵူၼ်းဝၼ်းၸၼ် ၵူၼ်းဝၼ်းဢင်းၵၢၼ်း ၵူၼ်းဝၼ်းပုတ်ႉ ၵူၼ်းဝၼ်းၽတ်း ၵူၼ်းဝၼ်းသုၵ်း ၵူၼ်းဝၼ်းသဝ် ၵူၼ်းဝၼ်းလႃးႁူ ၵူႈၵေႃႉၵူႈၵူၼ်း ၵႃႈပဵၼ်ၵူၼ်းၵိူတ်ႇဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ ၸႄႈလႄႈဝၼ်းပယႃႇႁူႉ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၽေးၵၢင်ႈယၢၼ်ၵၢင်ႈၶႃႈ။ ႁႂ်ႈလႆႈၸူဝ်ႈလီ ႁႂ်ႈလႆႈလၢပ်ႈလီသေၵမ်းၶႃႈ။ ၵႃႈပဵၼ်ၵူၼ်းဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၼွၼ်းၵေႃႈႁႂ်ႈလပ်း ၵိၼ်ၵေႃႈႁႂ်ႈဝၢၼ် ၵိၼ်ၶဝ်ႈႁႂ်ႈဝၢၼ်ပၢၵ်ႇ ၵိၼ်မၢၵ်ႇႁႂ်ႈဝၢၼ်ၸႂ် ၼွၼ်းၵေႃႈႁႂ်ႈလပ်းလီ ႁႂ်ႈလႆႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၼႃႈၵၢၼ်လီ ႁႂ်ႈလႆႈမီးပိင်ႇၺႃႇလီ ႁႂ်ႈလႆႈလၵ်းလႅမ်သႅမ်ၵႃႈ ႁႂ်ႈလႆႈလၵ်း ႁႂ်ႈလႆႈလႅတ်း ႁႂ်ႈလႆႈလီသေဢွၼ် ႁႂ်ႈလႆႈတွၼ်းသေၵဝ်ႇ ပိင်ႇၺႃႇ ဢထႃႇရသ 18 ပိူင် ႁႂ်ႈမေႃၵူႈမဵဝ်း ႁႂ်ႈလႆႈလၵ်းလႅမ် ပဵၼ်ၵူၼ်းလၵ်းၵူၼ်းလႅမ် ႁႂ်ႈပဵၼ်ၵူၼ်းမီးပိင်ႇၺႃႇ ႁႂ်ႈပဵၼ်ၵူၼ်းမီးတၢင်းႁူႉ တူဝ်တွၼ်း ၵူႈၶိင်ႇၵူႈယၢမ်း ၵူႈမိူဝ်ႈၵူႈဝၼ်း ၵူႈပီၵူႈလိူၼ် ႁႂ်ႈလႆႈမီးငိုၼ်းမီးၶမ်း ႁႂ်ႈလႆႈယူႇလီမီးငိုၼ်း ႁႂ်ႈလႆႈယူႇလီမီးငိုၼ်း ႁႂ်ႈလႆႈယူႇလီမီးငိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်း ႁႂ်ႈလႆႈမီးပိင်ႇၺႃႇၼမ်ၼမ် မီးတၢင်းႁူႉၼမ်ၼမ် ႁႂ်ႈလႆႈမီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ မဵတ်ႉတႃႇ ႁႂ်ႈမေႃႁၵ်ႉၵၼ်၊ မုတိတႃႇ ႁႂ်ႈမေႃႁူမ်ၸူမ်းၵၼ်၊ ဢုပဵၵ်ႉၶႃႇ ႁႂ်ႈမေႃပွႆႇဝၢင်းပၼ်ၵၼ်၊ ယႃႇပေၸင်းၵၼ်၊ ယႃႇပေဝႆႉၸႂ်ပတိၶၢတ်ႈတီႈၵၼ်၊ ႁႂ်ႈပွႆႇဝၢင်းၶႂၢင်းလွတ်ႈပၼ်ၵၼ်သေၵမ်း။ မဵတ်ႉတႃႇ ၵရုၼႃႇ ႁႂ်ႈမီးၸႂ်ဢဵတ်းလူၵၼ်သေၵမ်း၊ မဵတ်ႉတႃႇ ၵရုၼႃႇ မုတိတႃႇ ႁူမ်ၸူမ်းသေၵမ်း၊ ဢုပဵၵ်ႉၶႃႇ ပၼ်ၶႂၢင်ႉသေၵမ်း၊ ယႃႇပေပႅင်းၸင်းၵၼ်၊ ယႃႇပေဝႆႉပတိၶၢတ်ႈတီႈၵၼ်၊ ႁႂ်ႈလႆႈႁၵ်ႉၵၼ်ပႅင်းၵၼ် ႁႂ်ႈလႆႈၽွမ်ႉၵၼ်သေၵမ်းၶႃႈ။ ၼႂ်းၵႃႈဝၼ်းတႃႇမိူဝ်းၼႃႈ ပိုင်ႈၵုင်ႇၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပိုင်ႈၵုင်ႇၸဝ်ႈၶုၼ်ၽီၼၢင်းၽီ ၸဝ်ႈလီၽီမျၢတ်ႈ မဵတ်ႉတႃႇပၼ်ႁႂ်ႈဢၼ်လုၵ်ႈၼွင်ႉတပႄးၵဝ်ၶႃႈတင်းသဵင်ႈ ႁႂ်ႈလႆႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵႃႈပဵၼ်ပီႈၼွင်ႉဢမျႃး ပေႃႈမႄႈတႆးၵေႃႉတင်းသဵင်ႈ ပေႃႈမႄႈတင်းသဵင်ႈ ဢၼ်တီႈတူၺ်းလၢႆးၵၢၼ်ၵဝ်ၶႃႈတင်းသဵင်ႈ ယွၼ်းသူးဢဝ်မဵတ်ႉတႃႇတြႃးၸဝ်ႈႁဝ်းၶဝ် ႁူမ်ႇငမ်းပႂ်ႉပႃးပၼ် ႁႂ်ႈဢၼ်လႆႈယူႇလႆႈတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ် ၽေးၵၢင်ႈယၢၼ်ၵၢင်ႈ ႁႂ်ႈလႆႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ မီးမင်ႇၵလႃႇလီ မီးမင်ႇၵလႃႇမျၢတ်ႈ ႁဵတ်းတေႃႇၵေႃႈမၢၼ် ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် သိုဝ်ႉလႆႈၶၢႆမျၢတ်ႈ ၵႃႉႁွင်ႇၶၢႆမၢၼ် ႁဵတ်းၵၢၼ်သင်ၵေႃႈၵႆႉ လုၵ်ႈၸဝ်ႈၸဝ်ႈ ႁဵတ်းၵၢၼ်သင်ၵေႃႈၵႆႉ ႁဵတ်းၵၢၼ်သင်ၵေႃႈလႅတ်း မီးပိင်ႇၺႃႇ မီးၺၢၼ်ႇ မီးပၢႆးဝူၼ်ႉလီ မီးတၢင်းလၢတ်ႈလီ မီးတၢင်းႁဵတ်းလီ မီးဢၵျၢင်ႉတၢင်းယၢမ်ႈလီ ႁႂ်ႈလႆႈလၵ်းလႅမ် ႁႂ်ႈလႆႈလီသေဢွၼ် ႁႂ်ႈလႆႈတွၼ်းသေၵဝ်ႇၶႃႈ။ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းလူင်ႁႃႈပႃး ပႄႉပႄႉၸုင်ႇၸုင်ႇသေၵမ်းၶႃႈၼေႃႈ။ သႃႇထုၸဝ်ႈ သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝႃႇလ ဢၼၼ်ႇတၸၵ်ႉၵဝႃႇလ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု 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 ဢၼုမေႃးတၼႃႇ။ ၵုသူဝ်ႇဢၵျူဝ်းတၢင်းလီတီႈၼႆႈ ၵုသူဝ်ႇၽွၼ်းလီတီႈၼႆႈ ႁႂ်ႈလႆႈၽဵင်ႇၽဵင်ႇပဵင်းပဵင်းၵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်ႈတူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႂ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈတီႈဢသိူဝ်းသႃႇ ဢမတ ၼိပ်ႉပႃႇၼ တီႈၵတ်းတီႈယဵၼ် တီႈၶျၢမ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၼၼ်ႉသေၵမ်း တီႈၶႃႈၸဝ်ႈၸဝ်ႈၼေႃႈ။ သႃႇထု သႃႇထု သႃႇထု။ ႁႂ်ႈလႆႈလီသေဢွၼ် ႁႂ်ႈလႆႈတွၼ်းသေၵဝ်ႇသေၵမ်းၶႃႈ။ ၼႂ်းၵႃႈဝၼ်းတႃႇမိူဝ်းၼႃႈ ႁႂ်ႈလႆႈမီးတႆးၵေႃႉလီ မီးၸိုဝ်ႈသဵင်လီ မီးသြႃႇသမႃးလီ မီးပေႃႈလဵင်ႉလီ မႄႈလဵင်ႉလီ မီးငိုၼ်းလီ ၶမ်းလီ မီးၺၢၼ်ႇပိင်ႇၺႃႇလီ ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ ႁႂ်ႈလႆႈပဵၼ်သြႃႇသမႃးပိူၼ်ႈ ႁႂ်ႈလႆႈပဵၼ်ၽူႈၼမ်းပိူၼ်ႈ ႁႂ်ႈလႆႈပဵၼ်ၽူႈဢွၼ်ႁူဝ်ပိူၼ်ႈ ႁႂ်ႈလႆႈမီးၵၢမ်ႇပႃႇရမီႇ ၵုသူဝ်ႇပႃႇရမီႇ တႃႇၼပႃႇရမီႇ သီႇလပႃႇရမီႇ ပုင်ႇၺပႃႇရမီႇ ပႃႇရမီႇၵူႈသမ်ႇသႅၼ်းပိူင် ႁႂ်ႈလႆႈတူဝ်ႈတွၼ်းသေၵမ်း ႁႂ်ႈၵႆႉဝႆႈၽြႃးၼမ်ၼမ် ႁႂ်ႈၵႆႉဝႆႈၽြႃးၼမ်ၼမ် ႁႂ်ႈလႆႈလွင်းသွမ်းလွင်းပၢၼ်းၼမ်ၼမ် ႁႂ်ႈၵႆႉဝႆႈၽြႃး ၵႆႉၼင်ႈသမႃႇထိ ၵႆႉသူတ်ႇမူၼ်းၽႄႈမႅတ်ႉတႃႇ ၵူႈၵေႃႉၵူႈၵူၼ်း တၵ်းလီတႄႉတႄႉ ဢမ်ႇႁၢင်ႉတီႈၶႃႈ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ ၸဝ်ႈၸဝ်ႈၼေႃႈ။ သႃႇထုၸဝ်ႈ သႃႇထု သႃႇထုၶႃႈ သႃႇထု သႃႇထု။ ႁႂ်ႈလႆႈလီသေဢွၼ်တွၼ်းသေၵဝ်ႇၶႃႈၼေႃႈ။ သပ်ႉပပုတ်ႉထႃႇၼုၽႃႇဝေႇၼ သပ်ႉပထမ်ႇမႃႇၼုၽႃႇဝေႇၼ သပ်ႉပသင်ႇၶႃႇၼုၽႃႇဝေႇၼ ပုတ်ႉထရတၼံ ထမ်ႇမရတၼံ သင်ႇၶရတၼံ တိၼ်ႇၼံရတၼံ ဢႃႇၼုၽႃႇဝေႇၼ ၸတုတႃႇၸိရိသႁသထမ်ႇမၶၼ်ႇထႃႇၼုၽႃႇဝေႇၼ ပိတၵတယႃႇၼုၽႃႇဝေႇၼ ၸိၼသႃႇဝၵႃႇၼုၽႃႇဝေႇၼ သပ်ႉပေႇတိ ရေႃးၵႃႇ သပ်ႉပေႇတိ ၽယႃႇ သပ်ႉပေႇတိ ဢၼ်ႇတရႃႇယႃႇ သပ်ႉပေႇတိ ဥပတဝႃႇ သပ်ႉပေႇတိ တုၼ်ႇၼိမိတ်ႉတႃႇ သပ်ႉပေႇတိ ဢဝမင်ႇၵလႃႇ ဝိၼသ်သၼ်ႇတု ဢႃႇယုဝတ်ႉတၵေႃး ထၼဝတ်ႉတၵေႃး သီႇရိဝတ်ႉတၵေႃး ယသဝတ်ႉတၵေႃး ပလဝတ်ႉတၵေႃး ဝၼ်ႇၼဝတ်ႉတၵေႃး သုၶဝတ်ႉတၵေႃး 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 ႁေႃးတု သပ်ႉပတႃႇ။ သႃႇထု သႃႇထု သႃႇထု။ ထုင်းၸၢမ်ႇ ၵူၼ်းတႆးၵူႈပွၵ်ႈ လၢတ်ႈၵႂၢမ်းၵပ်းထုၵ်ႇဝႆႉဝႃႈ မၢၼ်ႈယူႇၵႃႈလႂ် မၢၼ်ႈတႄႇၵွင်းမူး ၼႆဝႃႈ။ မၢၼ်ႈယူႇၵႃႈလႂ် မၢၼ်ႈတႄႇၵွင်းမူး၊ တႆးယူႇၵႃႈလႂ် တႆးတင်ႈၽိူၼ်ၶူး ၼႆၶႃႈဝႃႈၼေႃႈ။ ၼႆႉ တႆးယူႇၵႃႈလႂ်ၵေႃႈ တႆးတင်ႈၽိူၼ်ၶူး။ မၢၼ်ႈပေႉ မၢၼ်ႈတႄႇၵွင်းမူး၊ တႆးပေႉ တႆးတႄႇၽိူၼ်ၶူး ၼႆၶႃႈဝႃႈၼႃႇ။ ၵႂၢမ်းပိူၼ်ႈဝႃႈၼၼ်ႉၼႃႇ။ ႁဵတ်းၽိူၼ်ၶူးဝႆႉၶႃႈ၊ ဢွင်ႇတႄႉတႄႉၶႃႈ၊ ဢွင်ႇဢွင်ႇမၢၼ်မၢၼ်ၶႃႈ။ ၼႆႉ မုၼ်ၸဝ်ႈ ဢၼ်မီးၸိုဝ်ႈသဵင်လိုဝ်းလင် ပႃႇရမီႇယႂ်ႇ ၵေႃႈလႆႈႁဵတ်းႁၢင်ႈတွင်းလေႃႇဝႆႉၸိူင်ႉၼႆၶႃႈ။ ႁဝ်းၶႃႈၵေႃႈ လူဝ်ႇႁဵတ်းၸိူင်ႉၼႆ ၵူႈၸဝ်ႈၵူႈပႃးၶႃႈ ပီႈၼွင်ႉတႆးႁဝ်း။ မႂ်ႇသုင်ၶႃႈ၊ ၶႃႈသြႃႇၶူးမိူင်းလီ ၵဵင်းမႆႇၶႃႈ။ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၶႃႈ။ ၶႃႈသြႃႇၶူးမိူင်းလီ ၵဵင်းမႆႇၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈတႆႈတဵၼ်းတႆႈဢၢင်း ၶႂ်ႈတူၺ်းပေႇတၢင်ႇၵႃႇလႃႇၼႆၵေႃႈ ၵပ်းသိုပ်ႇမႃးတီႈ မၢႆၸၢၵ်ႈလၢတ်ႈ 0887896916 ၶႃႈ။ မၢႆၸၢၵ်ႈလၢတ်ႈ 0887896916 ၶႃႈ။ မၢႆၸၢၵ်ႈလၢတ်ႈ ပေႃႈသြႃႇၶူးမိူင်းလီၶႃႈ၊ ပူႇသြႃႇၶူးမိူင်းလီ 0887896916 ၶႃႈ။ မၢႆၸၢၵ်ႈလၢတ်ႈ ပူႇသြႃႇၶူးမိူင်းလီၶႃႈ 0887896916 ၶႃႈ။ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်တင်းသဵင်ႈၶႃႈ၊ မႂ်ႇသုင်ၶႃႈ၊ မႂ်ႇသုင်တင်းသဵင်ႈၶႃႈ။